ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းၼႆႉ ၶျွင်ႈၵဵမ်းမၢၵ်ႇၼင် တီႈၶဝ်လဵၼ်ႈဝႃႈၼႆၶႃႈၼႃႇ ပဵၼ်ဝၼ်းၽတ်း ၶဝ်မႄးၶိုင်မၼ်းယဝ်ႉၶႃႈၼႃႇ။ ၶႃႈ ၶဝ်ၼႂ်းၵဵမ်းၵေႃႈ တေတူၵ်းလိုၼ်းၵႂႃႇဢိတ်းၼိုင်ႈၶႃႈ။ ၼႆႉၵေႃႈ ၶဝ်လႅၵ်ႈပၼ်ၼႃႇၶႃႈၼႃႇ မိူၼ်တင်းမၼ်းတေပဵၼ်ပုင်ႇမႅတ်ႉသီႇ ၸွင်ႇၸႂ်ႈ တေႃႈလဵဝ်ၼႆႉ မၼ်းၶွပ်ႈၶူပ်ႇ 30 ပီၼႆၶႃႈၼႃႇ။ ၶဝ်တႄႇၸႃႉမႃး မိူဝ်ႈပီ 1995 ၼၼ်ႉၶႃႈၼႃႇၼေႃႈ။ တဵမ် 30 ပီလႄႈ ၶဝ်လႅၵ်ႈပၼ်ၸိူင်ႉၼႆၶႃႈၼႃႇ။ ၸဵမ်မိူဝ်ႈၶဝ်ပႆႇလႅၵ်ႈၸိုဝ်ႈ ဢီးၾုတ်ႉပေႃး ၼၼ်ႉၶႃႈၼႃႇ မိူၼ်တင်းၵေႃႈ ပိူၼ်ႈတေႁွင်ႉဝႃႈ PES PES ၼႆၶႃႈၼႃႇ။ ပေႃးၼၼ်ၵေႃႈ ႁဝ်းၶဝ်ႈမႃးတူၺ်းၼႂ်းၵဵမ်းၸွမ်းၵၼ်ၶႃႈၼႃႇ။ တေပၢႆႉသင်မႃးလၢႆလၢႆၼႆၶႃႈ။ တေလႆႈၾရီးၼိုင်ႈပွၵ်ႈၶႃႈၼႃႇ။ ၼႆၶႃႈ ဢၼ်ၼႆႉၵေႃႈ တေပဵၼ်ပိၵ်ႉတၢင်း ပုင်ႇၸမ်တႄႉ တေပဵၼ်ပုင်ႇၸမ်မိူဝ်ႈၵွၼ်ႇၶႃႈၼႃႇ။ ပႃႇၵီႇယူဝ်ႇဢေႇ ဢႅတ်ႉတရီႇယႃႇၼူဝ်ႇဢေႇ ၸရႃႇပီႇၵေႇၶႃႈၼႃႇ။ ဢၼ်ၼႆႉတေပဵၼ်ပုင်ႇၸမ်မိူဝ်ႈၵွၼ်ႇၶႃႈၼႃႇ။ ဢီးပိၵ်ႉမႃးပၼ်ၼႆၶႃႈၼႃႇ။ မိူဝ်ႈပၢၼ် PES ၼၼ်ႉၶႃႈၼႃႇ။ ႁဝ်းၶဝ်ႈမႃးတူၺ်းၼႂ်းၼႆႉၶႃႈၼႃႇ။ တေ သျူဝ်းတၢင်းၵေႃႈ တေပႃးမႃး ၸပၢၼ်ႇလိၵ်ႈၶႃႈ ပရႃႇၸီးၶႃႈၼႃႇ။ သျူဝ်းတၢင်းတႄႉ ဢမ်ႇပေႃးၶႅမ်ႉၶႃႈၼႃႇ။ ၼႆႉၶႃႈ POTW ပႃးၶႃႈ ပႃးမႅတ်ႉသီႇၶႃႈၼႃႇ။ မႅတ်ႉသီႇၵေႃႈ ဢသၢၵ်ႈ 37 ၶႃႈၼႃႇ ၵေႃႈသဝ်းဝႆႉပၼ်ၶႃႈၼႃႇ။ ၼႆႉဢၼ်ပဵၼ်ၾႅၵ်ႉ တေပိၵ်ႉပႅၵ်ႉၶမ်းၶဝ်ၼႆႉတႄႉ ပႆႇလႆႈၸွၵ်းၶႃႈၼႃႇ။ လိူၼ်ၼႃႈမႃးၵွၼ်ႇၶႃႈၼႃႇ။ လိူၼ် 7 ဝၼ်းထီႉ 10 ၸိူဝ်းၼႆႉ ၸင်ႇလႆႈၸွၵ်းၶႃႈၼႃႇ။ ၵူၺ်းၼႃႇ မႅတ်ႉသျိၼ်းတႄႉ တေလႆႈပိတ်းဝႆႉဢွၼ်တၢင်းၶႃႈၼႃႇ။ ၶဝ်ပၼ်မႃးဝႆႉၼႃႇ တေလႆႈပႄႉလႆႈပွႆးလႆႈပွႆးၼႆ ဝၼ်းၼႆႉတႄႉ ႁဝ်းလူဝ်ႇပိတ်းဝႆႉၶႃႈ။ ပေႃးဝႃႈထိုင်ဝၼ်းမႃးၼႆ ႁဝ်းလူဝ်ႇၸွၵ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ပႃးမႃးမိူဝ်ႈၼႆႉၵေႃႈ မီးၸိူင်ႉၼႆၶႃႈၼႃႇ။ ႁဝ်းၶဝ်ႈတူၺ်းသိူဝ်ၼႆႉၼိုင်ႈၵမ်းၶႃႈ။ သိူဝ်ၼႆႉ တေလႆႈဢဝ်ၵႂႃႇသိုဝ်ႉ 100 ၶႃႈၼေႃႈ။ ဢေႃႈၶႃႈ ၸိူဝ်းတႆးၵေႃႉႁဝ်း ဢၼ်ထၢမ်မႃးၸိူဝ်းၼၼ်ႉၶႃႈၼႃႇ ၸွင်ႇႁပ်ႉတိူမ်းပၼ်ၵႂႃႇၼႆၶႃႈၼႃႇ။ ႁပ်ႉတိူမ်းပၼ်ယူႇၶႃႈၼႃႇ ၵႂႃႇၸိူဝ်းၼၼ်ႉၶႃႈၼႃႇ။ ပေႃးဝႃႈ တႆးၵေႃႉၶဝ် ဢမ်ႇမီးၵူၼ်းႁူႉၸၵ်းၼႆၵေႃႈ ဢမ်ႇယုမ်ႇၸႂ်ၽႂ်လႆႈၼႆၵေႃႈ မႃးတိူမ်းတီႈၶဝ်လႆႈၶႃႈၼႃႇ။ ၶဝ်ၵေႃႈ ႁပ်ႉၸွႆႈပၼ်ၼၼ်ႉၶႃႈၼႃႇၼေႃႈ။ တီႈတႆးၵေႃႉၶဝ်ၼႆႉ မၼ်းၶၢႆဝႆႉၼၼ်ႉၶႃႈ ယုမ်ႇၸႂ်လႆႈ 100% ၶႃႈၼႃႇ။